မႂ်ႇသုင်ၶႃႈ။ ယိၼ်းၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈ။ ဝၼ်းမိူဝ်ႈၼႆႉ တေမီးတင်းၶၢဝ်ႇ သိုၵ်းမၢၼ်ႈ ၸၼ်ႉၸဝ်ႈႁၢၼ် ထုၵ်ႇပူတ်းၸၼ်ႉလႄႈ ၶိုၼ်ႈလုမ်းတႅပ်းတတ်းတြႃး ၽၢႆႇသိုၵ်း လူၺ်ႈၵဵဝ်ႇၶွင်ႈယႃႈမဝ်းၵမ်လႄႈ ၸဝ်ႈၼႃႈတီႈ RCSS/SSA တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ်လႄႈ ႁူမ်ႈပႃးတင်းယႃႈမဝ်းၵမ်တင်းၼမ်။ ၸဝ်ႈၼႃႈတီႈမၢႆ 5 ၽၢႆႇတႄႉၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် ႁူမ်ႈပႃးတင်း ယႃႈမႃႉတင်းၼမ်တင်းလၢႆလႄႈ လူတ်ႉၶိူင်ႈၼိုင်ႈလမ်း တီႉၺွပ်းလႆႈတီႈဝၢၼ်ႈတိုဝ်ႉ ဢိူင်ႇၼႃးၶႆႉ ၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း။ မိူဝ်ႈဝၼ်းထီႉ 10 ဝၼ်း လိူၼ် 8 ပီ 2026 ၶၢဝ်းယၢမ်းႁူဝ်ၶမ်ႈ 6 မူင်း ၸဝ်ႈၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် ပဵၼ်ၸၢဝ်းၶိူဝ်းပဢူဝ်း ၸိုဝ်ႈၶုၼ်မွင်ႇ ဢႃႇယု 30 ပီ ၵေႃႉပဵၼ်ပေႃႈ လုင်းပႅတ်ႉ မႄႈမိုဝ်းပႄး တီႈယူႇဝၢၼ်ႈတူၺ်ႉပူး ဢိူင်ႇတေႃးလႃႉ ၸႄႈဝဵင်းသီႇသႅင်ႇ။ ၼႂ်းၼၼ်ႉ တီႉၺွပ်းလႆႈယႃႈမႃႉ 14,000 မဵတ်ႉလႄႈ ဢိၵ်ႇပႃးတင်းလူတ်ႉၶိူင်ႈၼိုင်ႈလမ်း။ ၵဵဝ်ႇၵပ်းလွင်ႈၼႆႉသေ လႆႈႁူႉဝႃႈ ယႃႈမႃႉဢၼ်တီႉၺွပ်းလႆႈၼၼ်ႉ သိုဝ်ႉမႃးတီႈၸၢႆးဝူင်း ယၢမ်ႈသိုဝ်ႉၶၢႆၵၼ်တီႈဝၢၼ်ႈလၢႆႉၶႃး ၼႂ်းထိူၼ်ႇဢိူင်ႇပဵင်းၸႂ် ၸႄႈဝဵင်းၼမ်ႉၸၢင်။ ၵႃႈၶၼ်ဢၼ်လႆႈသိုဝ်ႉမႃး တူၵ်း 1 မဵတ်ႉ 100 ပျႃး ပဵၼ်ဢၼ်ၵႃႈၶၼ်တႅမ်ႇသုတ်းလႄႈ ဢၢၼ်းမိူဝ်းၶၢႆၶိုၼ်းတီႈဝၢၼ်ႈတူၺ်ႉပူး ဢိူင်ႇတေႃးလႃႉ ၸႄႈဝဵင်းသီႇသႅင်ႇ။ ပေႃးၶၢႆႁူဝ်ယွႆႈမၼ်း 1 မဵတ်ႉ တေတူၵ်း 500 ပျႃး၊ ပေႃးဢဝ်ၼမ်သမ်ႉ တူၵ်း 1 မဵတ်ႉ 250 ပျႃး။ မိူဝ်ႈဝၼ်းထီႉ 10 ဝၼ်း လိူၼ် 8 ပီ 2026 ၶၢဝ်းယၢမ်းႁူဝ်ၶမ်ႈ 5 မူင်း ဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ၸဝ်ႈၼႃႈတီႈမၢႆ 5 ၽၢႆႇတႄႉၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA သိုပ်ႇတီႉၺွပ်းလႆႈထႅင်ႈယႃႈမဝ်းၵမ် ဢၼ်ပဵၼ်ယႃႈမႃႉ တီႉၺွပ်းလႆႈတီႈဝၢၼ်ႈတိုဝ်ႉ ဢိူင်ႇၼႃးၶႆႉ ၸႄႈဝဵင်းသီႇသႅင်ႇမိူၼ်ၵၼ်။ ၵဵဝ်ႇၵပ်းလွင်ႈၼႆႉသေ ၼႂ်းၼၼ်ႉ တီႉၺွပ်းလႆႈယႃႈမႃႉ 613 မဵတ်ႉလႄႈ ၵေႃႉပဵၼ်ၸဝ်ႈၶွင်ယႃႈမဝ်းၵမ် ၸိုဝ်ႈလုင်းၽေႃႇ တီႈယူႇဝၢၼ်ႈလူင်ၶိင် ဢိူင်ႇၼွင်လႅင် ၸႄႈဝဵင်းလွႆလႅမ်။ ၵေႃႉပဵၼ်ၸဝ်ႈၶွင်ယႃႈမဝ်းၵမ်ၼၼ်ႉတႄႉ ဢမ်ႇတၼ်းတီႉၺွပ်းလႆႈ ၵွပ်ႈဝႃႈ လုင်းၽေႃႇဢဝ်ယႃႈမႃႉႁေႃႇသႂ်ႇၼႂ်းၽႃႈယၢင်သေ ၸႂ်ႉၵူၼ်းလဵင်ႉဝူဝ်းၵႂႃႇသူင်ႇၵူၺ်းလႄႈ ဢမ်ႇတၼ်းတီႉၺွပ်းလႆႈ ဢၼ်ပဵၼ်ၸဝ်ႈၶွင်ယႃႈမဝ်းၵမ်ၼၼ်ႉၼႆယဝ်ႉ။ ၵူၼ်းလဵင်ႉဝူဝ်းၵႂၢႆး ဢၼ်တေၵႂႃႇသူင်ႇပၼ်ၼၼ်ႉၵေႃႈ ဢမ်ႇလႆႈႁူႉဝႃႈပဵၼ်ယႃႈမႃႉ ယွၼ်ႉဝႃႈဢဝ်ၽႃႈယၢင်ႁေႃႇဝႆႉလႄႈ ဢမ်ႇလႆႈႁၼ်ၼႂ်းမၼ်း။ ဝၢႆးသေတီႉၺွပ်းလႆႈတီႈၵူၼ်းလဵင်ႉဝူဝ်းယဝ်ႉ ၸဝ်ႈၼႃႈတီႈ RCSS/SSA သိုပ်ႇမိူဝ်းၵူတ်ႇထတ်းထႅင်ႈတီႈႁိူၼ်းလုင်းၽေႃႇ လႆႈထူပ်းႁၼ်ထႅင်ႈယႃႈမႃႉ 10 မဵတ်ႉ။ တူဝ်လုင်းၽေႃႇတႄႉ ဢမ်ႇတၼ်းတီႉၺွပ်းလႆႈ ယွၼ်ႉဝႃႈႁူႉတူဝ်ပႅတ်ႈဢွၼ်တၢင်းလႄႈ ပွႆႇဝႆႉႁိူၼ်းယေးသေ ဢဝ်တူဝ်ပၢႆႈလွတ်ႈပႅတ်ႈဢွၼ်တၢင်း လႆႈႁူႉၸွမ်းၼင်ႇၼႆယဝ်ႉ။ သိုၵ်းမၢၼ်ႈ ၸၼ်ႉၸဝ်ႈႁၢၼ် ထုၵ်ႇပူတ်းၸၼ်ႉလႄႈ ၶိုၼ်ႈလုမ်းတႅပ်းတတ်းတြႃး ၽၢႆႇသိုၵ်း လူၺ်ႈၵဵဝ်ႇၶွင်ႈယႃႈမဝ်းၵမ်။ သိုၵ်းမၢၼ်ႈ ၸၼ်ႉၸဝ်ႈႁၢၼ် ၼႂ်းႁူင်းႁဵၼ်းၽိုၵ်းသွၼ်သိုၵ်းၸၼ်ႉသုင် ဝဵင်းၵဵင်းတွင်း ၸႄႈဝဵင်းလၢင်းၶိူဝ်း ၸိုင်ႈတႆးပွတ်းၸၢၼ်း လႆႈထုၵ်ႇပူတ်းၸၼ်ႉ ပၼ်တၢမ်ႇတၢင်းၽိတ်းလႄႈ ၶိုၼ်ႈလုမ်းတႅပ်းတတ်းတြႃး ၽၢႆႇသိုၵ်းမၢၼ်ႈ လူၺ်ႈမီးလွင်ႈၵဵဝ်ႇၶွင်ႈယႃႈမဝ်းၵမ်။ မိူဝ်ႈဝၼ်းထီႉ 3 ဝၼ်း လိူၼ်ဢေႃးၵၢတ်ႉ ပီ 2026 ပူၼ်ႉမႃးၼၼ်ႉ ယူႇတီႈႁူင်းႁဵၼ်းၽိုၵ်းသွၼ်သိုၵ်းၸၼ်ႉသုင် ဝဵင်းၵဵင်းတွင်း လႆႈထတ်းႁၼ်ၵေႃႉပဵၼ် ၸဝ်ႈႁၢၼ် မိၼ်းယုၼ်ႇႁၢၼ်ႇ မီးလွင်ႈၵဵဝ်ႇၶွင်ႈယႃႈမဝ်းၵမ်သေ ႁဵတ်းၽိတ်းမၢႆမီႈ ၼႂ်းတပ်ႉသိုၵ်းမၢၼ်ႈ မတ်ႉတႃႇ 71 မီးလႄႈ ၼႂ်းမၢႆမီႈၸိုင်ႈမိူင်း မတ်ႉတႃႇ 16 ၵႃႉ ဢၼ်တမ်းဝၢင်းဝႆႉၼၼ်ႉသေ သိုပ်ႇၶိုၼ်ႈလုမ်းတႅပ်းတတ်းတြႃး ၽၢႆႇသိုၵ်းၵႂႃႇ ၼႂ်းဝၼ်းထီႉ 4 ၼၼ်ႉၼႆယဝ်ႉ။ လႆႈႁူႉဝႃႈ ယူႇတီႈလုမ်းတႅပ်းတတ်းတြႃး ၽၢႆႇသိုၵ်းသေ တေပူတ်းၸၼ်ႉဢဝ်လိူင်ႈပၼ်တၢမ်ႇၵႂႃႇ ၸွမ်းၼင်ႇတၢင်းၽိတ်းမီးၼၼ်ႉၼႆယဝ်ႉ။ ၼႂ်းဝၼ်းထီႉ 3 ပူၼ်ႉမႃးၼၼ်ႉၼင်ႇၵဝ်ႇ ၽၢႆႇပလိၵ်ႈမၢၼ်ႈ မီးလွင်ႈတီႉၺွပ်းလႆႈယႃႈမႃႉ သႅၼ်းတပ်ႉပလိဝ်ႇဝၢႆႇ တင်းၼမ်ပႅတ်ႇထူင် ၼိုင်ႈထူင်လႂ် မီးမွၵ်ႈ 200 မဵတ်ႉမိူၼ်ၵၼ်။ ၼႂ်းဝဵင်းၵဵင်းတွင်းၼႆႉ ပဵၼ်ဝဵင်းဢၼ်မီးယႃႈမဝ်းၵမ်လိူင်ႇၽႄႈၼမ်သေဢမ်ႇၵႃး ၵူၼ်းမိူင်းၼႂ်းပိုၼ်ႉတီႈၵဵင်းတွင်းၵေႃႈ မီးလွင်ႈၵႃႉၶၢႆသူႇသမ်း ၵဵဝ်ႇၶွင်ႈယႃႈမဝ်းၵမ်ၸွမ်း တင်းၼမ်တင်းလၢႆ။ ၵဵင်းတွင်းၼႆႉ ပဵၼ်သိုၵ်းမၢၼ်ႈတပ်ႉၵွင် ၶမယ 569 ၽၢႆႇတႄႉၵုမ်းၵမ် ၽႅၼ်ၵၢၼ်ယၢၼ်သိုၵ်း ၸၵၶ 17 ရပၶ ပၵ်းသဝ်းဝႆႉသေ ဢၼ်ပဵၼ်သိုၵ်းမၢၼ်ႈ တူင်ႉၼိုင်ယူႇသဝ်းဝႆႉၵမ်ႈၼမ်လႄႈ ၵႆႉမီးလွင်ႈၽိုၵ်းၽွၼ်ႉယိုဝ်းၶိူင်ႈၵွင်ႈလူင် ၼိုင်ႈပီလႂ် သွင်သၢမ်ပွၵ်ႈ ၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ ၶၢဝ်ႇၶၢဝ်ႇမီးဝႆႉၼင်ႇၼႆသေ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။